ၵႂႃႇၼႆႉ ၼင်ႈပတိပတ်ႉၵူႈၵမ်းၼႆႉ ၶဝ်ၽွမ်ႉၵၼ်ဝႆႈသႃ ယတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပရိၸ်ႉၸႃႇသႃႇမိ ၵႃႇတိ ၶၼ်ႇထႃႇ ႁႃႈပိူင် တီႈၺၢမ်ႇၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပရိၸ်ႉၸႃႇသႃႇမိ ၵႃႇတိ ၶၼ်ႇထႃႇ ႁႃႈပိူင် တီႈၺၢမ်ႇၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပရိၸ်ႉၸႃႇသႃႇမိ ၵႃႇတိ ၶၼ်ႇထႃႇ ႁႃႈပိူင် တီႈၺၢမ်ႇၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၽွမ်ႉၵၼ် ၵၼ်ႇတေႃးဢရိယၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ ၵၢင်ႇၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆၵူၺ်း ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိူၼ်ႈယၢမ်ႈ ဢဝ်မိုဝ်းဢဝ်ၸႂ်လီလီ ဢဝ်ယိတ်ႉတိၸၢင်ႈ တိုဝ်းၵမ်ၼမ်ၼမ် လပ်းတႃၼိူဝ်ႉ ပိူၼ်ႈလႆႈယၢမ်ႈ ပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ၶိုဝ်းႁဝ်းပေႃးမွင်ဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ ထူၺ်ႈလီလူမ်း ထူၺ်ႈၸႂ်ၶဝ်ႈဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆႉၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆႉၵေႃႈ ဝူၼ်ႉဝႃႈတၢႆ၊ ၶဝ်ႈၼႆႉၵေႃႈ ဝူၼ်ႉဝႃႈပဵၼ်၊ ဢွၵ်ႇၼႆႉၵေႃႈ ဝူၼ်ႉဝႃႈလူႉ၊ ပွင်းၼႆႉၵေႃႈ ဝူၼ်ႉဝႃႈၵိူတ်ႇ၊ လႅပ်ႈၼႆႉၵေႃႈ ဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ တူၺ်းၸိူင်ႉၼႆ လွင်ႈလွင်ႈလၢႆးလၢႆး ဢမ်ႇၸႂ်ႈၼႃႇ။ ဢဝ်ၺၢၼ်ႇပိင်ႇၺႃႇႁဝ်း ႁူႉဢွၼ်တၢင်းၸွမ်း တီႈမၼ်းပဵၼ်ယူႇ တူဝ်ႁဝ်း တင်ႈတႄႇပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးဢၼ်လႂ် တီႈဢၼ်ႁဝ်းႁူႉပိူင်ၽွင်းငမ်းမၼ်းလႆႈတႄႉ။ ၵွပ်ႈပိူဝ်ႈၼၼ် တီႈဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ လူမ်းထူၺ်ႈၸႂ်ၼႆႉ မၼ်းတိုၼ်းႁဵတ်းၵၢၼ်ယူႇ တင်းမိုဝ်ႉတင်းဝၼ်းၼႃႇ ၶဝ်ႈဢွၵ်ႇ ၶဝ်ႈဢွၵ်ႇ ပေႃးၶဝ်ႈလိုၵ်ႉလိုၵ်ႉ မၢင်ပွၵ်ႈၵေႃႈ ဢွၵ်ႇလိုၵ်ႉလိုၵ်ႉ ပေႃးၵေႃႈ ၶဝ်ႈယၢဝ်းယၢဝ်း ဢွၵ်ႇယၢဝ်းယၢဝ်း၊ ပေႃးၶဝ်ႈတိုၼ်ႈတိုၼ်ႈ ဢွၵ်ႇတိုၼ်ႈတိုၼ်ႈ၊ ၶဝ်ႈၵၢင်ၵၢင် ဢွၵ်ႇၵၢင်ၵၢင်၊ မၼ်းတိုၼ်းႁဵတ်းၵၢၼ်မၼ်းယူႇၼၼ်ႉၼႃႇ။ ႁဝ်းတေၵႂႃႇႁူႉပိူင်ဝႃႈ ၶဝ်ႈယဝ်ႉ ယႃႇပေဢွၵ်ႇၵေႃႈ ဢမ်ႇဝႃႈလႆႈ၊ ဢွၵ်ႇယဝ်ႉ ယႃႇပေၶဝ်ႈၶိုၼ်းၵေႃႈ ဢမ်ႇဝႃႈလႆႈ၊ ပွင်းယဝ်ႉ ယႃႇပေဝႅပ်ႈလႄႈၼႆၵေႃႈ ဢမ်ႇဝႃႈလႆႈ၊ ဝႅပ်ႈယဝ်ႉ ယႃႇပေပွင်းၶိုၼ်းလႄႈၼႆၵေႃႈ ဢမ်ႇဝႃႈလႆႈ။ ၵွပ်ႈပိူဝ်ႈၼၼ် တီႈမၼ်းၸမ်တူဝ်ႁဝ်းယူႇမိူဝ်ႈလဵဝ်ၼႆႉ ႁဝ်းယင်းဢမ်ႇၸၢင်ႈၵႂႃႇႁူႉပိူင်လႆႈ။ သင်ဝႃႈမၼ်းပဵၼ်ၶွင်ႁဝ်းတႄႉၼႆ ယႃႇပေႁႂ်ႈမၼ်းၶဝ်ႈ ယႃႇပေႁႂ်ႈမၼ်းဢွၵ်ႇ ႁႂ်ႈမၼ်းႁဵတ်းလႆႈသင်ႇလႆႈ ၵွပ်ႈပိူဝ်ႈမၼ်းပဵၼ်လႆႈ။ တီႈဢၼ်ႁဝ်းတူၺ်းတီႈလူမ်းထူၺ်ႈၸႂ်ၼႆႉ ႁႂ်ႈႁဝ်းဢဝ်မီးၺၢၼ်ႇတူဝ်ၼႆႉ ဝူၼ်ႉၸွမ်း။ ဢမ်ႇၸႂ်ႈဝႃႈတူၺ်းယူႇၸိူင်ႉၼၼ်လႄႈ ပၢႆႈဝေႇတၼႃႇ ပၢႆႈၸဵပ်း ဢဝ်ဢႃႇယုင်ႇမႃးဝႆႉတီႈလူမ်းထူၺ်ႈၸႂ် ဢၼ်ၼၼ်ႉဢမ်ႇၸႂ်ႈ။ ႁဝ်းတူၺ်းၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်း။ ၸႂ်ပိဝ်မႃးၵေႃႈ ဢဝ်လွင်ႈၸႂ်ပဵၼ်တြႃး၊ ပေႃးၸဵပ်းမႃးၵေႃႈ ဢဝ်လွင်ႈၸဵပ်းပဵၼ်တြႃး၊ ပေႃးမၼ်းလဵၼ်ႈလဵဝ်ၸွမ်းတူဝ်ၼႆၵေႃႈ ဢဝ်လွင်ႈတူဝ်ၼၼ်ႉပဵၼ်တြႃးတိၵ်းတိၵ်း။ မၼ်းလူဝ်ႇႁႃၵၢၼ်ပၼ်မၼ်းႁဵတ်းယူႇတိၵ်းတိၵ်း။ တိုၼ်းႁၼ်တိုၼ်းဝူၼ်ႉၼႆၵေႃႈ ႁဵတ်းၵၢၼ်ၵႂႃႇၸွမ်းၵၼ်တိၵ်းတိၵ်း တေႃႇထိုင် ပေႃးယဝ်ႉၵႂႃႇ မိူဝ်ႈလႂ်မိူဝ်ႈၼၼ်ႉ ပွၵ်ႈလႂ်ပွၵ်ႈၼၼ်ႉလႄႈ ၶိုၼ်းပေႃးယဝ်ႉတူဝ်ႈၵႂႃႇ ပွၵ်ႈလႂ်ပွၵ်ႈၼၼ်ႉ။ မိူၼ်ႁဝ်းပတ်းၽဵဝ်ႈၼၼ်ႉၵေႃႈ ပတ်းၽဵဝ်ႈ ႁႂ်ႈမေႃၸိုၼ်ႈပွတ်ႇၶဝ်ႈသႆႈၵႂႃႇ၊ လၢင်ႉသင်ၵေႃႈ သၵ်ႉၽႃႈသၵ်ႉၶူဝ်း လၢင်ႉႁေႃလၢင်ႉႁိူၼ်း ႁဝ်းႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈမၼ်းယဝ်ႉဢၼ်ၼၼ်ႉၵႂႃႇ မိူဝ်ႈလႂ်။ ၸင်ႇဝႃႈ ႁဵတ်းၵၢၼ်ၵေႃႈ ဢမ်ႇမေႃယဝ်ႉ ႁဵတ်းပွၵ်ႈ ႁဵတ်းၵၢၼ်ဢၼ်ၼႆႉၵေႃႈ ၶၢင်ႉဢၼ်ၼႆႉယူႇၼႆႉ မၼ်းဢမ်ႇပေႃးၶႅမ်ႉ။ ၵၢၼ်တြႃးၼႆႉၵေႃႈ မိူၼ်ၼၼ်ၼၼ်ႉၵေႃႈ ၼႂ်းၶၢဝ်းတၢင်း ဢၼ်ႁဝ်းဢွၼ်ၵၼ်ၼင်ႈတြႃးၼႆႉၼႆႉၵေႃႈ ပဵၼ်ႁိုဝ်မႂ်းမီးၵေႃႈယဝ်ႉ ၵေႃႈတေဢမ်ႇၽိုၼ်ႉၼိုင်ႈတူင်ႉၶၢႆႉ ဢဝ်လူႇၶၼ်ႇထႃႇႁႃႈပိူင်ၼႆႉ ပၼ်ၽြႃးတြႃးသင်ႇၶႃႇယဝ်ႉလူး၊ မၼ်းၵပ်းၵၢႆႇသင်ၵပ်းၵဝ်လူး၊ တူဝ်ၵဝ်ဢၼ်ဝႃႈၼႆႉၵေႃႈ ဢမ်ႇၸႂ်ႈၶွင်ၵဝ်လူး၊ ဝူၼ်ႉၸိူင်ႉၼႆလႄႈ ပေႃးႁဝ်းၶႂ်ႈၽိုၼ်ႉၶႂ်ႈၼိုင်မႃးၼႆၵေႃႈ ဢေႃႈ မၼ်းဢမ်ႇၸႂ်ႈၶွင်ၵဝ်ၼႃႇ၊ ဢမ်ႇၸႂ်ႈဝႃႈလူႇတေႃႇၸူဝ်ႈသုတ်းပၢၼ်၊ ဢမ်ႇၸႂ်ႈဝႃႈလူႇပဵၼ်ဝၼ်းပဵၼ်ဝူင်ႈပဵၼ်လိူၼ်၊ ႁဝ်းလူႇတၢင်ႇၸိူဝ်ႉတၢင်ႇလွင်ႈၼႆႉ ႁဝ်းဢမ်ႇဢဝ်ၶိုၼ်းလႆႈဢႃႈ။ ၵူၺ်းၵႃႈ ႁဝ်းလူႇၶၼ်ႇထႃႇႁႃႈပိူင်ၼႆႉ မိူဝ်ႈႁဝ်းၼင်ႈတြႃးၵၼ်ၼႃႇ ႁဝ်းလူႇၼႆႉ မၼ်းၵေႃႈၵိုင်ႇတၢၼ်ႇလူႇယူႇ။ ပေႃးလူႇတၢင်ႇၸိူဝ်ႉတၢင်ႇလွင်ႈၼႆႉ ဢမ်ႇဢဝ်ပွၵ်ႈၶိုၼ်းလႆႈၵေႃႈ လီသေလၢႆယူႇၼေႃႈ။ ၵူၺ်းၵႃႈ မၢင်ၸိူဝ်ႉမၢင်လွင်ႈ ႁဝ်းလူႇယဝ်ႉၵေႃႈယဝ်ႉ ႁဝ်းယင်းၽွမ်ႉတႃႇတေလူႇ။ ၵူၺ်းၵႃႈ ႁဝ်းလူႇၶၼ်ႇထႃႇႁႃႈပိူင်ၼႆႉ မျၢတ်ႈလိူဝ်သေ ႁဝ်းဢဝ်ၶၼ်ႇထႃႇႁဝ်းလူႇပၼ်ၼႆႉ ဢမ်ႇမီးယဝ်ႉဢႃႈ။ ၵၢၼ်လူႇၵၢၼ်တၢၼ်း တင်းမူတ်းတင်းသဵင်ႈၼႆႉ ဢၼ်မျၢတ်ႈလိူဝ် ႁဝ်းၶၼ်ႇထႃႇႁႃႈပိူင်လူႇပၼ် ႁၢမ်းတြႃးၼႆႉ ဢမ်ႇမီးယဝ်ႉဢႃႈ။ လူႇတၢင်ႇၸိူဝ်ႉတၢင်ႇလွင်ႈၼႆႉ ယင်းဢမ်ႇမျၢတ်ႈလိူဝ်သေ ႁဝ်းလူႇတြႃးဝႃႈ။ ၵွပ်ႈၼၼ် ႁဝ်းၵေႃႈဢဝ်ၼႆႉ ၶဝ်ႈဢူၵ်းၶဝ်ႈၸႂ် ၼႂ်းၶၢဝ်းတၢင်းတီႈႁဝ်းၼင်ႈၼႆႉ ပဵၼ်ႁိုဝ်မီးႁိုဝ်ၵေႃႈယဝ်ႉ ပေႃးပိူၼ်ႈပႆႇပူတ်းပႆႇပေႃးၵေႃႈ တေဢမ်ႇပူတ်းဢမ်ႇပေႃးမိူၼ်ပိူၼ်ႈ။ ပိူၼ်ႈႁဵတ်းလႆႈၵေႃႈႁဵတ်းလႆႈၶႃႈ၊ ပိူၼ်ႈၵေႃႈမီးၼမ်ႉၵတ်ႉ ၵေႃႈမီးၼမ်ႉၵတ်ႉ၊ ပိူၼ်ႈၵေႃႈပဵၼ်ၵူၼ်း ၵဝ်ၵေႃႈပဵၼ်ၵူၼ်းၵူၺ်းၼင်ႇၵဝ်ႇ ဝႆႉၸႂ်ၸိူင်ႉၼႆ။ ဢၼ်ၼႆႉၵေႃႈ မၼ်းလူဝ်ႇလႆႈထၢင်ႇယႂ်ႇၸဝ်ႈၵဝ်ႇ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ။ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈ၊ ပိူၼ်ႈၵေႃႈမီးၶႃမီးမိုဝ်းမိူၼ်ၵၼ်ၵူၺ်း၊ ႁူဝ်မီးမိူၼ်ၵၼ် မိုဝ်းမီးမိူၼ်ၵၼ် ၶႃမီးမိူၼ်ၵၼ် တူဝ်မီးမိူၼ်ၵၼ် မီးႁူမီးတႃ မီးႁူးလင် မီးသူပ်း မီးတူဝ် မီးဢင်ႇၵႃႇလၵ်ႉၶၼႃႇ 32 ၼႆႉ မိူၼ်ၵၼ်ၼေႃႈ။ ပိူၼ်ႈႁဵတ်းလႆႈ ၵဝ်ၵေႃႈႁဵတ်းလႆႈလႄႈ ဝႆႉၸႂ်ၸိူင်ႉၼႆၵမ်း။ တီႈဝႃႈမႃးၼၼ်ႉၼႆႉၵေႃႈ ၵွပ်ႈပိူဝ်ႈသင်ၼႆႉ ၵွပ်ႈပိူဝ်ႈ ပေႃးမၼ်းၶဝ်ႈယဝ်ႉ မၼ်းဢမ်ႇဢွၵ်ႇၵေႃႈ လိူဝ်သေတၢႆၵူၺ်းၼႃႇ၊ ဢွၵ်ႇယဝ်ႉ ဢမ်ႇၶဝ်ႈၵေႃႈတၢႆ၊ ပေႃးတၢႆယဝ်ႉၵေႃႈ ၵိူတ်ႇၵူၺ်းၼႃႇ။ ပေႃးယင်းတိုၵ်ႉၵိူတ်ႇတၢႆယူႇၵေႃႈ မၼ်းဢမ်ႇပူၼ်ႉၼႃႇ တုၵ်ႉၶၼႆႉ တေလႆႈတုၵ်ႉၶယူႇလီလီ၊ ၵွပ်ႈပိူဝ်ႈမီးၵိူတ်ႇမီးတၢႆယူႇၼေႃႈ တုၵ်ႉၶယူႇၼၼ်ႉ။ တီႈတႄႉမၼ်းၼႆႉ ၶႂ်ႈႁွင်ႉပွင်ႇသႅင်လႅင်းသႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ။ ပႃႇလိႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ၊ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉ ၶေႃႈထီႉၼိုင်ႈ။ သွင်မႃးၼႆႉၼႆႉ ပေႃးမၼ်းပႆႇၸဵပ်း ပႆႇတုၵ်ႉၶၼႆ ၸႂ်ဢၼ်ဝႃႈၼႆႉ မၼ်းတိုၵ်ႉၽူင်ႉပိဝ်ဢႃႈ။ ဢမ်ႇၸႂ်ႈဝႃႈ ၸႂ်ၽူင်ႉပိဝ်ၼႆႉ မၼ်းဢမ်ႇၸႂ်ႈတြႃး ဢမ်ႇၸႂ်ႈၼင်ႇၵဝ်ႇ။ တီႈမၼ်းပဵၼ်ၼီႇဝရၼ တီႈမၼ်းမီးဢႃႇယုင်ႇမႃးယႃႉမႃးၵဝ်းၼၼ်ႉၼႆႉၵေႃႈ မၼ်းပဵၼ်တြႃးမူတ်းမူတ်းဢႃႈ။ ႁဝ်းလူဝ်ႇႁၼ်ၼႆလႄႈ ဝူၼ်ႉၼႆ လူဝ်ႇထတ်းသၢင်ၼႆလႄႈ လူဝ်ႇႁဵတ်းၵၢၼ်ၼႆလႄႈ ၵႂႃႇၸွမ်းမၼ်းတိၵ်းတိၵ်းၼႃႇ။ ယႃႇပေပွႆႇမၼ်းႁဵတ်းယူႇၸိူင်ႉၼၼ်ၼႃႇ၊ ႁဝ်းၵေႃႈလူဝ်ႇႁၼ်ၼႆ ဝူၼ်ႉၸွမ်းမၼ်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ် ႁဝ်းဢမ်ႇထိင်းလႆႈသေတႃႉ ၸႂ်ဢၼ်ဝႃႈၼႆႉ မၼ်းဢမ်ႇၸႂ်ႈမဵဝ်းလူဝ်ႇထိင်းလႆႈ၊ မၼ်းထိင်းယၢပ်ႇဢႃႈ။ မတ်ႉၸိူဝ်ႉၵေႃႈ မတ်ႉဝႆႉၼေႃႈ၊ မၼ်းဢမ်ႇမတ်ႉလႆႈ။ တူဝ်ၶွၵ်ႈၵႃႈႁိုဝ်ၵေႃႈ ၸႂ်ၼႆႉ မၼ်းတိုၼ်းဢမ်ႇမတ်ႉလႆႈ၊ မတ်ႉတူဝ် ဢမ်ႇမတ်ႉၸႂ်လႆႈ မၼ်းဝႃႈၼၼ်။ တူဝ်ႁဝ်းယူႇတီႈလႂ်ၵေႃႈ ၸႂ်ႁဝ်းပေႃးၵႂႃႇႁွတ်ႈထိုင်၊ တီႈမိူင်းၽီမိူင်းသၢင် ႁွတ်ႈထိုင်မိူင်းထႆးမိူင်းၶႄႇဢေႃႈၼႃႇ။ ဢၼ်ဝႆးလိူဝ်ၸႂ်ၼႆႉ ဢမ်ႇမီးဢၼ်လႂ်ထႅင်ႈယဝ်ႉဢႃႈ။ မၼ်းဝႆးၼႃႇ ၸႂ်ၼႆႉ ၵႂႃႇဝႆးၼႃႇလူး။ ၵွပ်ႈပိူဝ်ႈၼၼ် ႁူႉယူႇသေတႃႉၼႆၵေႃႈ ၸႂ်တီႈမၼ်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းဢမ်ႇၸၢင်ႈၵႂႃႇႁႄႉႁပ်ႉတၢပ်ႈမၼ်းလႆႈသေတႃႉၼႆၵေႃႈ ႁူႉႁၼ်တၼ်းၸွမ်းတီႈမၼ်းပဵၼ်ၵႂႃႇယဝ်ႉဢႃႈ။ ဢၼ်ၼႆႉ မၼ်းပဵၼ်ထမ်ႇမတႃႇမၼ်းယဝ်ႉဢႃႈ၊ မၼ်းပဵၼ်သၽႃႇဝမၼ်းယဝ်ႉဢႃႈ။ ဢၼ်ႁဝ်းဢမ်ႇႁူႉၼႆႉ ယူႇၵႂႃႇ ဝူၼ်ႉၸိူင်ႉႁိုဝ်ပဵၼ်ၸိူင်ႉႁိုဝ်ၵေႃႈ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆႉ ၼၼ်ႉပွင်ႇဝႃႈ ႁဝ်းဢမ်ႇႁူႉဢႃႈ၊ ႁဝ်းဢမ်ႇႁူႉတၼ်းၸွမ်းမၼ်းၼႃႇ။ သေဝႃႈ ႁဝ်းဢမ်ႇၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈသေတႃႉၼႆၵေႃႈ ႁူႉႁၼ်တၼ်းၸွမ်း တီႈဢၼ်ၸႂ်မၼ်းပဵၼ်ယူႇ။ ထမ်ႇမတႃႇၶွင်ၸႂ် ဢၼ်ဝႃႈတႄႉၵေႃႈ ဝူၼ်ႉတၢင်းလင်ဢႃႈ၊ ဝူၼ်ႉလွင်ႈမိူဝ်ႈဝႃးပူၼ်ႉမႃးၼႆႉသင်၊ ဝူၼ်ႉလွင်ႈဝူင်ႈပူၼ်ႉမႃးၼႆႉသင်၊ လိူၼ်ပူၼ်ႉမႃးၼႆႉသင်၊ ပီပူၼ်ႉမႃးၼႆႉသင်၊ မၢင်ၵေႃႉ ယွင်ႇၵႂႃႇဝူၼ်ႉထိုင် ၸၢတ်ႈပူၼ်ႉမႃးၼႆႉသင် ၸိူဝ်းၼႆႉၵေႃႈမီး။ တၢင်းလင်ပူၼ်ႉမႃး တီႈဢၼ်မၼ်းသုတ်းသဵင်ႈၵႂႃႇယဝ်ႉၼႆႉ မၼ်းတိုၼ်းဢမ်ႇဢဝ်ၶိုၼ်းလႆႈဢႃႈ။ ဝူၼ်ႉတူၺ်းလီလီ မၼ်းဢမ်ႇမီးၽႂ်တႃႇတေပွၵ်ႈၶိုၼ်းမႃးမိူၼ်ၵဝ်ႇလႆႈ။ မၼ်းယဝ်ႉဢႃႈ၊ မၼ်းသုတ်းဢႃႈ၊ မၼ်းသဵင်ႈဢႃႈ၊ မိူၼ်ၵူၼ်းတၢႆဢႃႈ။ မိူၼ်ၼင်ႇႁဝ်းထူမ်ႇၼမ်ႉမုၵ်ႈၼမ်ႉလၢႆး တူၵ်းလူင်းလိၼ်ယဝ်ႉၼႆသင်၊ မိူၼ်ၼင်ႇထွင်ႈၼမ်ႉလူင်းၵႂႃႇၼႂ်းၽႅၼ်ႇလိၼ်ၼႆသင်၊ ဢၼ်ႁဝ်းၶီႈယဵဝ်ႈတူၵ်းၼႂ်းထင်ၶီႈယဵဝ်ႈၼၼ်ႉၼႆသင်ၼႆ ဢမ်ႇၸၢင်ႈပေႃးဢဝ်ပွၵ်ႈၶိုၼ်းမႃးလႆႈ၊ ဢမ်ႇၸၢင်ႈၵဵပ်းၵိၼ်ၶိုၼ်းလႆႈယဝ်ႉ။ ႁဝ်းၵႂႃႇဝူၼ်ႉတၢင်းလင်ပူၼ်ႉမႃးၵေႃႈ မၼ်းဢမ်ႇပိူင်ႈမိူၼ်မဵဝ်းၼၼ်ႉ၊ ဢမ်ႇပိူင်ႈမိူၼ်ၵူၼ်းတၢႆ၊ ဢမ်ႇပိူင်ႈမိူၼ်ၶွင်တီႈမၼ်းပွႆႇပႅတ်ႈယဝ်ႉ မၼ်းဢမ်ႇဢဝ်ၶိုၼ်းလႆႈ။ ၵေႃႈႁူႉႁၼ်တၼ်းၸွမ်းၸိူင်ႉၼႆ။ ၵမ်ႈၼမ်ၼႆႉ ၵူၼ်းႁဝ်းၼႆႉ မၼ်းၵႆႉဢဝ်ဝူၼ်ႉလွင်ႈတၢင်းလင်ၼႆႉ မႃးပဵၼ်တၢင်းတုၵ်ႉၶ။ သေတႃႉၵဝ်ဢမ်ႇႁဵတ်းဢႃႈ၊ သေတႃႉၵဝ်ဢမ်ႇဝႃႈ၊ သေတႃႉၵဝ်ဢမ်ႇႁဵတ်းၵႂႃႇလူး၊ ၵဝ်လႆႈႁဵတ်းၵႂႃႇ ဢမ်ႇၸၢင်ႈႁဵတ်းၸိူဝ်းဢႃႈ၊ ၵိုတ်းၽိတ်းၵိၼ်ၼႅင်ႈၼႆ ႁွင်ႉဝႃႈ။ လႄႈသင်ၼႆ ၵူၺ်းၵႃႈ ထမ်ႇမတႃႇၶွင်ၸႂ် ဢၼ်ဝႃႈၼႆႉ မၼ်းပဵၼ်ထုင်းၸၢမ်ႇမၼ်း၊ မၼ်းဢမ်ႇဝူၼ်ႉတၢင်းလင်ၵေႃႈ တၢင်းၼႃႈဝူၼ်ႉဢႃႈ ၵမ်းၼႆႉ။ ပေႃးတၢင်းလင်မၼ်းဝူၼ်ႉ ပေႉဝူၼ်ႉၵေႃႈ သမ်ႉႁိူဝ်ႉၼင်ႇၵဝ်ႇ။ ၵမ်းၼႆႉ သမ်ႉဝူၼ်ႉလွင်ႈတၢင်းၼႃႈၼႆႉ မိူဝ်ႈၽုၵ်ႈမႃး တေပဵၼ်ႁိုဝ် မီးႁိုဝ် မိူဝ်ႈၽုၵ်ႈတေ သမ်ႉထၢင်ႇယႂ်ႇတၢင်းၼႃႈ ၵမ်းၼႆႉ။ မိူဝ်းၼႃႈမႃး တေၶႅမ်ႉလီလီလႄႈ ၼႆထၢင်ႇယဝ်ႉ မိူဝ်ႈၽုၵ်ႈမႃးၼႆႉသင် ဝူင်ႈၼႃႈ လိူၼ်ၼႃႈ ပီၼႃႈမႃးၼႆႉသင် ၸၢတ်ႈၼႃႈမႃးၼႆႉသင် ၸိူင်ႉၼႆ မၼ်းသမ်ႉထၢင်ႇယႂ်ႇဝႆႉတၢင်းၼႃႈၼႆႉ။ ဢဝ်လွင်ႈတၢင်းၼႃႈၼႆႉ မၼ်းဝူၼ်ႉ ဢဝ်ပေႃးၶဝ် ပေႃးၸူမ်း ပေႃးယုမ်ႉ ပေႃးၶူဝ်ယွၼ်ႉမၼ်း။ ၵူၺ်းၵႃႈၼႆႉ မၼ်းပိူင်ႈမိူၼ်ၼင်ႇၵူၼ်းၼွၼ်းလပ်းဢႃႈ၊ တၢင်းၼႃႈမိူဝ်ႈၽုၵ်ႈမႃး ဢမ်ႇမီးၽႂ်ႁူႉလႆႈလူးၼႆႉ။ ႁဝ်းဝႃႈဝၼ်းမိူဝ်ႈၼႆႉ လႄႈသင် ဢမ်ႇမီးၽႂ်ႁူႉလႆႈလူး ဝၼ်းမိူဝ်ႈၽုၵ်ႈတေပဵၼ်ႁိုဝ်။ ဢၼ်တီႈမိူဝ်ႈၽုၵ်ႈမိူဝ်ႈႁိုဝ်းၼၼ်ႉ ဝူင်ႈၼႃႈ လိူၼ်ၼႃႈ ပီၼႃႈၼၼ်ႉ ပေႃးၽႂ်ႁူႉလႆႈၵေႃႈ ဢမ်ႇၽၢၼ်ၼႃႇ ဢမ်ႇလူဝ်ႇၵႂႃႇႁဵတ်းၵၢၼ်ၼၼ်ႉၼေႃႈ။ ပေႃးႁူႉလႆႈမိူဝ်ႈၽုၵ်ႈတႄႉ ၵွပ်ႈပိူဝ်ႈမၼ်းဢမ်ႇႁူႉလႆႈဢႃႈ ဝၼ်းမိူဝ်ႈၽုၵ်ႈၼႆႉ မၼ်းပိူင်ႈမိူၼ်ၵူၼ်းၼွၼ်းလပ်းဢႃႈ။ ပေႃးၼွၼ်းလပ်းၽၼ်လီ ၼွၼ်းလပ်းလီၼႆႉ မၼ်းဢမ်ႇၶႂ်ႈတိုၼ်ႇဢႃႈ။ ၶႂ်ႈၼွၼ်းဝၼ်း ၼွၼ်းဝူင်ႈ ၼွၼ်းလိူၼ် ၼွၼ်းပီမၼ်းၵွၼ်ႇဢႃႈ။ ဢဝ်လွင်ႈတၢင်းၼႃႈၼၼ်ႉ မႃးဝူၼ်ႉပဵၼ်လွင်ႈတၢင်းသိူဝ်းတၢင်းမူၼ်ႈ ၸူဝ်ႈၵႅပ်ႉၸူဝ်ႈၶၢဝ်း။ ပေႃးမိုၼ်းတႃမႃးၼႆႉ ဢမ်ႇမီးသင်တႄႉ ႁၢႆလၢႆမူတ်းဢႃႈ။ တၢင်းၼႃႈၼႆႉ မၼ်းမိူၼ်ၼၼ်ၼႃႇ ပိူင်ႈမိူၼ်ၼင်ႇၵူၼ်းၼွၼ်းလပ်း။ ၵမ်းၼႆႉ မၼ်းႁၼ်ယူႇ ဢၼ်ႁဝ်းမႃးၼင်ႈလပ်းတႃႁႃယူႇမိူဝ်ႈလဵဝ်ၼႆႉ မၼ်းလူဝ်ႇႁၼ်ၼႃႇၼေႃႈ။ မၢင်ပွၵ်ႈမၼ်းၼင်ႈ မၼ်းႁၼ်ယူႇ မၼ်းဢမ်ႇဝူၼ်ႉ၊ ပေႃးမၼ်းဢမ်ႇဝူၼ်ႉ ဢဝ်ၶႂ်ႈလပ်းပႅတ်ႈယဝ်ႉ ၶႂ်ႈၼွၼ်းပႅတ်ႈယဝ်ႉ။ ၸဵပ်းၼႆႉ မၼ်းမႃးယူႇ ၸႂ်မၼ်းမႃးယူႇ ၵူၺ်းၵႃႈ ဢမ်ႇဝူၼ်ႉ ၼင်ႈတဵတ်ႈတဵတ်ႈ ယဵၼ်ယဵၼ် သီႇသီႇဝႆႉၸိူင်ႉၼႆၵေႃႈ ၵမ်းႁဵတ်းၵႂႃႇႁဵတ်းမႃး ပဵၼ်ထိၼမိတ်ႉထၶဝ်ဢႃႈ ၶႂ်ႈလပ်းၶႂ်ႈၼွၼ်းဢႃႈ။ ၸႂ်ၽူင်ႉပိဝ်ၵေႃႈ ၽူင်ႉၵႂႃႇ ၵႃႈဝႃႈၵႃႈပဵၼ်ဢႃႈ။ မၼ်းမႃးၸူးႁဝ်းယဝ်ႉဢႃႈ၊ မၼ်းမႃးႁႂ်ႈႁဝ်းတူၺ်းဢႃႈ၊ ၵူၺ်းၵႃႈ ႁဝ်းသမ်ႉဢမ်ႇဝူၼ်ႉပၼ်မၼ်း ဢဝ်မၼ်းဝႃႈ။ ပေႃးပဵၼ်ၼၼ်ၼႆၵေႃႈ ႁၼ်ယူႇ မၼ်းဢမ်ႇဝူၼ်ႉဝႃႈ။ မၢင်ပွၵ်ႈၼႆႉ ဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ဢႃႈ၊ ၵမ်းဝူၼ်ႉတၢင်းလင် ၵမ်းပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင် ဢမ်ႇမီးၶွပ်ႇမီးလႅၼ် သမ်ႉဢမ်ႇႁၼ်တႄႉ။ ဢၼ်မၼ်းထုၵ်ႇလီႁၼ်ယူႇမိူဝ်ႈလဵဝ် တီႈမၼ်းပဵၼ်ယူႇမိူဝ်ႈလဵဝ် တီႈမၼ်းၸဵပ်းသႅပ်ႇၵႅၼ်ႇယူႇမိူဝ်ႈလဵဝ်လႄႈသင် တီႈဢၼ်လူမ်းထူၺ်ႈၸႂ် တီႈမၼ်းပဵၼ်ယူႇမိူဝ်ႈလဵဝ်ၼၼ်ႉလႄႈသင် တီႈဢၼ်မၼ်းတူင်ႉတွတ်ႇၼဵတ်းသၢၼ်ယူႇ ပဵၼ်ယူႇမိူဝ်ႈလဵဝ် သမ်ႉဢမ်ႇဝူၼ်ႉ။ ၵႂႃႇဝူၼ်ႉတီႈဢၼ်မၼ်းမီးတႄႉပဵၼ်တႄႉ တီႈဢၼ်မၼ်းသုတ်းသဵင်ႈၵႂႃႇတႄႉၼႆႉ မၼ်းပိူင်ႈမိူၼ်ၼင်ႇၵူၼ်းတႃမွတ်ႇ။ ပႃႇလိႁွင်ႉဝႃႈ ဢဝိၸ်ႉၸႃႇ။ ထမ်းမီးၵေႃႈဢမ်ႇႁၼ် ထမ်းၸႂ်ႈၵေႃႈဢမ်ႇႁူႉ ႁူႉယူႇၵေႃႈဢမ်ႇႁၼ် ႁၼ်ယူႇၵေႃႈဢမ်ႇႁူႉၼၼ်ႉၼႃႇ ပိူင်ႈမိူၼ်ၼင်ႇၵူၼ်းတႃမွတ်ႇဝႃႈ။ ၵႃႈၼႆႉ တီႈဢၼ်မၼ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ၵမ်းဝူၼ်ႉတၢင်းလင်ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင် ဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ဢေး သင်ဢေး ၸႂ်ၼႆႉ ပေႃးပဵၼ်တၢၼ်ႇၼႆႉတၢၼ်ႇၼိူဝ်ၼေႃႈ ၵွပ်ႈသင်လႄႈပဵၼ်ၼႆၼေႃႈ။ ဢၼ်ၼႆႉ ပေႃးမၼ်းပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ၼၼ်ႉယဝ်ႉၼႆ မၼ်းၸင်ႇတေႁူႉၸၵ်းႁႃဢၵျွင်းမၼ်းၼႃႇၶႃႈ။ ၵွပ်ႈပိူဝ်ႈဢၵျွင်းမၼ်းပဵၼ်သင်လႄႈပဵၼ်ၼႆၼေႃႈ ၸႂ်ၼႆႉ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈဝႃႈ ၸႂ်ၼႆႉပဵၼ်ၶွင်ႁဝ်း တူဝ်ၼႆႉပဵၼ်ၶွင်ႁဝ်းၼေႃႈ။ ၵမ်းၼႆႉ ပေႃးပဵၼ်ၼႆမႃး မၼ်းဢမ်ႇၸႂ်ႈၶွင်ႁဝ်းၼႃႇ ႁဝ်းဢမ်ႇၵုမ်းထိင်းလႆႈ ဢမ်ႇၸၢင်ႈၵႂႃႇၸီႉသင်လႆႈၼႃႇ။ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ဢဝ်ၼႆ ယွၼ်ႉသင်လႄႈၼေႃႈ ၸႂ်ၼႆႉပေႃးပဵၼ်ၸိူင်ႉၼႆ ယွၼ်ႉဝႃႈၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ။ ဝိၺၢၼၼၶၼ်ႇထႃႇ ဢၼတ်ႉတႃႇ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ ဢၼ်ၼႆႉသွင်ဢႃႈ။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း မီးယုမ်ႉၵူဝ်ၵူဝ်။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူႇၸႃႉၼေႃႈ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ တုၵ်ႉၶမၼ်းပေႃႇမႃးၵေႃႈ ယႃႇပေၵူဝ်၊ သုၶပေႃႇမႃးၼႆႉၵေႃႈ ယႃႇပေၼႅတ်ႈၸူမ်း၊ ဢပဵၵ်ႉၶႃႇပေႃႇမႃးၼႆႉၵေႃႈ ယႃႇပေၶၢၼ်ႉ။ ဢၼ်ၼႆႉ မၼ်းထမ်ႇမတႃႇၶွင်လူၵ်ႈလေႃးၵႃႉ။ ဢၼ်ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ မၼ်းတိတ်းပျေႃႇ တိတ်းမူၼ်ႈ တိတ်းသိူဝ်း မၼ်းၵူဝ်တုၵ်ႉၶ။ ၼၼ်ႉမၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵႃႉ မိူၼ်ၼင်ႇၼမ်ႉၼႆႉ လႆလွင်ႈၸွမ်းၼမ်ႉ။ ဢၼ်မၼ်းထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ မိူၼ်ၼင်ႇၼမ်ႉလႆၶိုင်ႈ ႁွင်ႉဝႃႈ သၢၼ်ၶတ်းလူၵ်ႈလေႃးၵႃႉ။ ၵူၺ်းဝႃႈ ပေႃးမၼ်းလႆလူင်းၵေႃႈ မၼ်းတေၸူမ်လွင်ႈတိၵ်းတိၵ်းလႄႈ တွၼ်ႈၼၼ်ႉၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈမႃးသွၼ်လွင်ႈတၢင်းသၢၼ်ၶတ်း ယႃႇပေၸွမ်းလေႃးၵႃႉ ၶိုဝ်းယူႇၼႂ်းလူၵ်ႈလေႃးၵႃႉ ယူႇၼိူဝ်လူၵ်ႈလေႃးၵႃႉ ယႃႇပေတိတ်းလေႃးၵႃႉ ႁႂ်ႈယူႇၼိူဝ်မၼ်း ႁႂ်ႈယူႇၸွမ်းမၼ်းလႆႈ။ တုၵ်ႉၶၼၼ်ႉ ယူႇၸွမ်းၵၼ် ၵူၺ်းၵႃႈ မၼ်းဢမ်ႇတိတ်းၵၼ်။ ၵွပ်ႈၼၼ်လႄႈ ၸင်ႇလႆႈမႃးသွၼ်လွင်ႈတၢင်း တုၵ်ႉၶတီႈမၼ်းပဵၼ်ယူႇၼၼ်ႉၼႆႉၵေႃႈ ယႃႇပေၵိုင်ႉၵၢင်ႉၵူဝ်၊ သုၶတီႈမၼ်းပဵၼ်ယူႇၼၼ်ႉၼႆႉၵေႃႈ ယႃႇပေၵိုင်ႉၵၢင်ႉၼႅတ်ႈၸူမ်းတိူဝ်ႉ၊ ဢပဵၵ်ႉၶႃႇတီႈမၼ်းပေႃႇမႃးၼၼ်ႉၼႆႉၵေႃႈ ယႃႇပေၶၢၼ်ႉ။ ၶႂ်ႈဝႃႈၸိူင်ႉႁိုဝ်လႃႇ၊ ၶႂ်ႈဝႃႈ ဝႃႈၸဵပ်းတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ မၼ်းမႃးႁွတ်ႈတီႈၸဵပ်းၵူၺ်းၼင်ႇၵဝ်ႇ ဝေႇတၼႃႇၼႆႉ ႁၼ်ယူႇ ႁူႉယူႇ မီးယူႇ ၵူၺ်းၵႃႈ မၼ်းဢမ်ႇၸႂ်ႈၵဝ်။ ႁၼ်ၸဵပ်း ႁူႉၸဵပ်း ၸဵပ်းၼႆႉမီးယူႇ ၵူၺ်းၵႃႈ မၼ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ဢမ်ႇၸႂ်ႈဝႃႈ ႁၼ်ယူႇ ႁူႉယူႇ တူၺ်းယူႇ ၸိူင်ႉၼၼ် သမ်ႉဢမ်ႇႁပ်ႉလႆႈ ဢၼ်ၼၼ်ႉဢမ်ႇလႆႈ။ ႁၼ်ယူႇ ႁူႉယူႇ မီးယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ဢၼ်တီႈလႆႈႁဵတ်းၵၢၼ်ၸိူင်ႉၼႆ ဢၼ်ႁဝ်းမေႃဝူၼ်ႉဝၢင်း တီႈဝႃႈမႃးတင်းပိုၵ်းတင်းမိူဝ်းတင်းသဵင်ႈ ဢၼ်ႁဝ်းဝူၼ်ႉလွင်ႈတူဝ်တီႈမၼ်းဢမ်ႇၸႂ်ႈတူဝ်ၵဝ်ၼႆႉ မၼ်းပဵၼ်ၵႃႇယႃႇၼုပသ်သၼႃႇသတိပထၢၼ်ႇ။ ဝူၼ်ႉလွင်ႈၸႂ်မၼ်းဢမ်ႇပဵၼ်ၸႂ်ၵဝ်ၼၼ်ႉ ပဵၼ်ၸိတ်ႉတႃႇၼုပသ်သၼႃႇသတိပထၢၼ်ႇ။ ဝူၼ်ႉလွင်ႈၸဵပ်းၼႆႉ မၼ်းဢမ်ႇပဵၼ်ၸဵပ်းၵဝ် ဢမ်ႇပဵၼ်ဝေႇတၼႃႇၶွင်ၵဝ်ၼႆႉ ပဵၼ်ဝေႇတၼႃႇၼုပသ်သၼႃႇသတိပထၢၼ်ႇ။ ႁူႉႁၼ်သၽေႃးတီႈမၼ်းပဵၼ်ယူႇ ဝူၼ်ႉလွင်ႈပိူၼ်ႈဢမ်ႇမီးပိူၼ်ႈ ဝူၼ်ႉလွင်ႈၶဝ်ၵေႃႈဢမ်ႇမီးၶဝ် ဝူၼ်ႉလွင်ႈႁဝ်းၵေႃႈဢမ်ႇမီးႁဝ်း ဝူၼ်ႉလွင်ႈမၼ်းၵေႃႈဢမ်ႇမီးမၼ်း ဝူၼ်ႉလွင်ႈတူဝ်ၵဝ်ၵေႃႈဢမ်ႇမီးတူဝ်ၵဝ် ဝူၼ်ႉလွင်ႈၸႂ်ၵဝ်ၵေႃႈဢမ်ႇမီးၸႂ်ၵဝ် ဝူၼ်ႉလွင်ႈၸဵပ်းၵေႃႈဢမ်ႇမီးၸဵပ်းၵဝ် ဝူၼ်ႉလွင်ႈဝႃႈၶၼ်ႇထႃႇႁႃႈပိူင်ၼႆႉၵေႃႈဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ၼႆႉႁွင်ႉဝႃႈပဵၼ်ထမ်ႇမႃႇၼုပသ်သၼႃႇသတိပထၢၼ်ႇ။ လႄႈဝႃႈ ပေႃးတေတိုတ်ႉမႃးၼႆႉ မႁႃႇသတိပထၢၼ်ႇၵေႃႈ မၼ်းလႆႈတင်းသီႇတူဝ်ၵေႃႈမီး။ ဢမ်ႇၸႂ်ႈပဵၼ်ၵႃႇယဢၼ်လဵဝ် ၸိတ်ႉတဢၼ်လဵဝ် ဝေႇတၼႃႇဢၼ်လဵဝ် ထမ်ႇမဢၼ်လဵဝ် ဢမ်ႇၸႂ်ႈ။ မၼ်းႁုပ်ႈႁူဝ်ဢၼ်ၼိုင်ႈဢၼ်လဵဝ် မၼ်းၸင်ႇလႆႈပေႃႇၵိူတ်ႇၶိုၼ်ႈပဵၼ်မႃး ပဵၼ်သဵၼ်ႈတၢင်းမၵ်ႉဢၼ်ၼိုင်ႈဢၼ်လဵဝ်။ ၸင်ႇဝႃႈ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ၸင်ႇဝႃႈ ဢဝ်ၶၼ်ႇထႃႇႁႃႈပိူင်ၼႆႉ ၸုၼ်ႉလူႇသဵင်ႈသဵင်ႈ ဢမ်ႇၸႂ်ႈဝႃႈ ၸုၼ်ႉတူဝ်ယၢင်ႇလဵဝ် ၸုၼ်ႉၸႂ်ယၢင်ႇလဵဝ် ၸုၼ်ႉၸဵပ်းဢၼ်လဵဝ်ၵေႃႈ ဢမ်ႇၸႂ်ႈ။ တေလႆႈၸုၼ်ႉတင်းသဵင်ႈ ယၢင်ႇတီႈႁွင်ႉဝႃႈ ပိူၼ်ႈႁွင်ႉဝႃႈ လပ်းၼႃႇ ၸုၼ်ႉရုပ်ႈလႆႈပဵၼ်ရူႇပ ၸုၼ်ႉၼၢမ်ႇလႆႈပဵၼ်ဢရူႇပ ပေႃးၸုၼ်ႉၶၼ်ႇထႃႇလႆႈပဵၼ်ဢရိယႃႇ။ ၵွပ်ႈပိူဝ်ႈၼၼ် မၼ်းလႆႈၵပ်းၵၢႆႇ ပိုင်ႈဢိင်ၼိူဝ်သေ ရုပ်ႈလႄႈၼၢမ်ႇ မၼ်းၸင်ႇလႆႈၵိူတ်ႇပဵၼ်ဝေႇတၼႃႇ ၵိူတ်ႇပဵၼ်ဢၼုလေႃးမၺၢၼ်ႇ မၼ်းၸင်ႇလႆႈၵိူတ်ႇပဵၼ်ၶၼ်ႇထႃႇႁႃႈပိူင်ၼႆႉ ၸုပဵၼ်ဢၼ်ၼိုင်ႈဢၼ်လဵဝ်လႄႈ ၽႃႇသတ်းတတ်းပႅတ်ႈ ၵိလေႇသႃႇ ဝၢင်းဢတ်ႉတ ဝၢင်းပႅတ်ႈယဝ်ႉၼႆႉ မၼ်းၸင်ႇလႆႈႁူမ်ႈပဵၼ်ဢၼုလေႃးမၺၢၼ်ႇၼႆႉ သဵၼ်ႈတၢင်းတႃႇတေႁွတ်ႈၸွတ်ႇထိုင် တီႈမၼ်းထိုင်ၸိၵ်းထိုင်ၸွမ်ၼၼ်ႉၼႆႉၵေႃႈ တေလႆႈပိုင်ႈဢိင်ၼိူဝ်သေ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ တီႈမၼ်းပဵၼ်ယူႇ မီးယူႇ တီႈမၼ်းႁဵတ်းၵၢၼ်ယူႇ မၼ်းပဵၼ်ၵၢၼ်မၼ်း လွင်ႈတၢင်းဢၼိၸ်ႉၸလႄႈတုၵ်ႉၶၼႆႉ ႁဝ်းဢမ်ႇလူဝ်ႇၵႂႃႇဝူၼ်ႉ။ ဢၼိၸ်ႉၸၵေႃႈ မၼ်းမၼ်ႈၵိုမ်း မၼ်းၵေႃႈပဵၼ်ႁၢင်ႈမၼ်းယူႇ။ ဢၼ်ၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇၼၼ်ႉ မၼ်းပဵၼ်ဢၼိၸ်ႉၸယူႇ။ တီႈမၼ်းၶၢၼ်ၸႂ် တီႈမၼ်းတုၵ်ႉၶၶၢၼ်ၸႂ်ၼႆႉ မၼ်းပဵၼ်တုၵ်ႉၶမၼ်း ႁဝ်းဢမ်ႇလူဝ်ႇၵႂႃႇဝူၼ်ႉ။ ဢၼ်ႁဝ်းလူဝ်ႇဝူၼ်ႉႁတ်းႁတ်းၼၼ်ႉၼႆႉ ဢၼ်မၼ်းၸဵပ်းယူႇမိူဝ်ႈလဵဝ် ၸဵပ်းတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ ၸဵပ်းတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ ၸဵပ်းယူႇမိူဝ်ႈလဵဝ်ၼႆႉၵေႃႈ ဢမ်ႇၸႂ်ႈၵဝ်။ ပုၼ်ႈၽွၼ်းႁဝ်းၼႆႉ လူဝ်ႇဢဝ်ဢၼတ်ႉတၵွၵ်းဢွၵ်ႇ။ လွင်ႈတၢင်းဢၼိၸ်ႉၸတုၵ်ႉၶၼႆႉ ယႃႇပေၵႂႃႇဝူၼ်ႉ။ မၼ်းပဵၼ်ၵၢၼ်မၼ်းယူႇယဝ်ႉ။ ဢမ်ႇဝူၼ်ႉၵေႃႈ မၼ်းတိုၼ်းႁဵတ်းၵၢၼ်ၶွင်မၼ်းယူႇယဝ်ႉ။ ၵူၺ်းၵႃႈ ႁဝ်းလူဝ်ႇပွင်ႇၸႅင်ႈလႅင်းၸႂ်ဝႃႈ ဢၼတ်ႉတၼႆႉ ဢၼ်ႁဝ်းလူဝ်ႇတေဝူၼ်ႉ တေႁႃႁႂ်ႈပေႃးႁၼ် ၼႂ်းတူဝ်ၼႂ်းၸႂ် ဢၼ်မၼ်းႁၼ်ၼႂ်းဝေႇတၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ် ႁၼ်သင် ႁၼ်တုၵ်ႉၶ။ ထမ်းၸႂ်ၼႆၵေႃႈ ႁႂ်ႈႁဝ်းပေႃးႁူႉသင် ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင် ႁၼ်ၸဵပ်း ၵႅၼ်ႇ တူင်ႉ တွၼ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ ထမ်းၸႂ်ႁူႉ ႁၼ်ၸဵပ်း ၵႅၼ်ႇ တူင်ႉ တွၼ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ ၼႆႉပဵၼ်ဢၼတ်ႉတ။ ၼႆၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ။ တီႈဢၼ်ႁဝ်းႁၼ်လႄႈ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉလႄႈႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။